မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ ႁဝ်းတေယွၼ်းမႃးပၢႆးၼႄ ၵဵဝ်ႇၵပ်းလူၺ်ႈလွင်ႈ ၽူႈႁူႉၼွၵ်ႈမိူင်းၶဝ် ထတ်းသၢင်လႄႈ ႁၼ်ထိုင်ၼိူဝ် တပ်ႉသိုၵ်းတဢၢင်း TNLA ၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ ၶႃႈလႆႈထွမ်ႇမႅၼ်ႈၺႃးၶႃႈၼေႃႈ ဢၼ်ၽူႈႁူႉၼွၵ်ႈမိူင်းၶဝ် ပိူၼ်ႈထတ်းသၢင် ပိူၼ်ႈၵေႃႈလၢတ်ႈဝႃႈ ပေႃးဝႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉ တပ်ႉသိုၵ်းတဢၢင်း TNLA ၼႆႉၵေႃႈ တေလႆႈဝႃႈ မႃးႁႅင်းဝႆႉၶႃႈၼေႃႈ ယဝ်ႉၵေႃႈ ယိုတ်းလႆႈလၢႆလၢႆဝဵင်း လၢႆလၢႆပိုၼ်ႉတီႈ ႁဵတ်းၼႆဢေႃႈ။ ယဝ်ႉၵေႃႈ ၶဝ်ထတ်းႁၼ်ဝႃႈ သင်ဝႃႈပိုၼ်ႉတီႈၸိူဝ်းဢၼ်ယိုတ်းလႆႈ ပိုၼ်ႉတီႈဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်တပ်ႉသိုၵ်းတဢၢင်း TNLA ၼၼ်ႉၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်း မီးသုၼ်ႇႁဵတ်းၵိၼ်ၵၢၼ်ႁႃၵိၼ်လဵင်ႉတွင်ႉလႆႈၼင်ႇငၢႆႈလူမ် ပေႃးယဝ်ႉၵေႃႈ မီးလွင်ႈႁူမ်ႇလူမ်ႈၼေႃႈ ၵူၼ်းမိူင်းထၢင်ႇႁၢင်ႈႁဵတ်းၵိၼ်ႁႃၵိၼ် ၵူၼ်းမိူင်းယူႇသၢင်ႈသဝ်းၼင်ႇမူၼ်ႈသိူဝ်း ပေႃးယဝ်ႉၵေႃႈ ဢမ်ႇလႆႈယၢပ်ႇၽိုတ်ႇ ဢမ်ႇလႆႈၵိၼ်းၸႂ်ႁႅင်း ဢမ်ႇလႆႈၸၢႆႇၶွၼ်ႇႁႅင်းဝႃႈသင်ဝႃႈ ၸိူင်ႉၼႆၼႆတႄႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်းၵႂႃႇလႆႈလီၼၼ်ႉၼႃႇၼေႃႈ မၼ်းၵႂႃႇလႆႈလီၼႆ ၶဝ်ၵေႃႈထတ်းႁၼ်ႁဵတ်းၸိူင်ႉၼႆ။ ယဝ်ႉၵေႃႈ ၵမ်းၼႆႉ ၶဝ်ၵေႃႈထတ်းႁၼ်ထႅင်ႈဝႃႈ သင်ဝႃႈမီးလွင်ႈ မိူၼ်ၸိူင်ႉၼင်ႇဝႃႈ မီးလွင်ႈပူၼ်ႉပႅၼ်လူလၢႆ ႁႃႉ သုၼ်ႇလႆႈသုၼ်ႇပဵၼ်ႁႃႉ ယဝ်ႉၵေႃႈ မီးလွင်ႈၸႅၵ်ႇၽႄၵူၼ်းၸၢဝ်းၶိူဝ်းၼႃႇၼေႃႈ ႁဝ်းဝႃႈၼေႃႈ ၼႂ်းၼႃႈတီႈၵုမ်းၵမ်ၼႆႉ ၶိူဝ်းၼၼ်ႉပဵၼ်ၸိူင်ႉၼႆ ၶိူဝ်းၼႆႉပဵၼ်ၸိူင်ႉၼႆ မိူၼ်ၼင်ႇဝႃႈ မီးလွင်ႈၸႅၵ်ႇၽႄသေၵေႃႈ မီးလွင်ႈတဵၵ်းၸႂ်ႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢမ်ႇပၼ်သွၼ်လိၵ်ႈႁႃႉ ဢမ်ႇပၼ်ႁဵတ်းၾိင်ႈထုင်းႁႃႉ ဢမ်ႇပၼ် ပူၵ်းပၢႆႉႁႃႉ ပူၵ်းၸွမ်ပိဝ်ႁႃႉ ယဝ်ႉၵေႃႈ မိူၼ်ၼင်ႇမီးလွင်ႈယႃႉပၢႆႉ ၸွမ်းတႃႈၸွမ်းတၢင်းႁႃႉ သင်ႁႃႉ သင်ဝႃႈမီးလွင်ႈႁဵတ်းသၢင်ႈၸိူင်ႉၼၼ်တႄႉၵေႃႈ ဝူၼ်ႉဝႃႈမၼ်းဢမ်ႇပေႃးလီ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းတေပဵၼ်မိူၼ်ၸိူင်ႉၼင်ႇၶဝ်ဝႃႈၸိူင်ႉႁိုဝ် မိူၼ်ၼင်ႇဢဝ်ဝႃႇတၵူၼ်းၶိူဝ်းယႂ်ႇႁိုဝ် ႁဵတ်းၼႆၼေႃႈ ၶဝ်ၵေႃႈဝႃႈႁဵတ်းၼႆ။ ယဝ်ႉလႄႈ ထႅင်ႈလွင်ႈၼိုင်ႈ ဢၼ်ၶဝ်ထတ်းႁၼ်ၼႆႉ သင်ၸိူဝ်ႉၼင်ႇဝႃႈ မီးလွင်ႈ တိူဝ်းၶႂၢၵ်ႈၼႃႈတီႈႁႃႉ မိူၼ်ၸိူင်ႉဝႃႈ မီးလွင်ႈ လိုပ်ႈလမ်း ဢၼ်ပဵၼ်ၸုမ်းၼၼ်ႉၸုမ်းၼႆႉ ဢွၵ်ႇတီႈၼၼ်ႈတီႈၼႆႈႁႃႉၼႆ ပေႃးဝႃႈမီးပၼ်ႁႃၸွမ်း မူႇၸုမ်းၼႂ်းၸုမ်း ဢူၺ်းလီႁႃႉ သင်ႁႃႉၼႆတႄႉၵေႃႈ ပေႃးဝႃႈမၼ်းသိုပ်ႇပဵၼ်ၸိူင်ႉၼႆၵႂႃႇၼႆတႄႉၵေႃႈ မိူဝ်းၼႃႈၼႆႉၵေႃႈ တေၸၢင်ႈပဵၼ်ပၼ်ႁႃယူႇၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၽူႈႁူႉၼွၵ်ႈမိူင်းၶဝ် ၶႃႈလႆႈႁၼ်ပိူၼ်ႈဢုပ်ႇဢူဝ်းၵၼ် ပိူၼ်ႈထတ်းႁၼ်ယဝ်ႉၵေႃႈ ဢဝ်မႃးသိုပ်ႇဢုပ်ႇလၢတ်ႈၶႆႈၼႄပၼ် ပီႈၼွင်ႉႁဝ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၶႃႈၼႆႉၵေႃႈ ၶႂ်ႈယွၼ်းဢွၼ်ပီႈၼွင်ႉႁဝ်းၶႃႈ မႃးတူၺ်းဢိတ်းၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ဢပ်ႉတဵတ်ႉၶေႃႈမုၼ်း ပႃးၸဵမ် ၵၢၼ်တူင်ႉၼိုင် ၾၢႆႇပၢႆး IT ၾၢႆႇပၢႆးလိၵ်ႈလၢႆးပဵၼ်ႁိုဝ်ၼႆၶႃႈ တေယွၼ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈ။ ဢၼ်ၼႆႉၶႃႈၼေႃႈ သင်ၸိူဝ်ႉၼင်ႇဝႃႈ ၵူၼ်းၼွၵ်ႈမိူင်းၶဝ်လႄႈ ၸိူဝ်းၼႆႉၶႃႈ ပိူၼ်ႈၶႂ်ႈႁူႉလွင်ႈ TNLA ၼႆႉ ဢမ်ႇၸႂ်ႈၶႃႈ။ ပေႃးဝႃႈပိူၼ်ႈမႃးတႅမ်ႈၶႃႈၼႃႇ ၼႂ်းဝီႇၵီႇၽီးတီးယႃးၼႆႉ မၼ်းတေဢွၵ်ႇမႃးၶေႃႈမုၼ်းၸိူင်ႉၼႆဢေႃႈၶႃႈ။ ပီႈၼွင်ႉၶႃႈ လဵပ်ႈႁဵၼ်းတူၺ်းၶႃႈၼေႃႈဝႃႈ လွင်ႈထႅၵ်ႉၼူဝ်ႇလူဝ်ႇၵျီႇ လွင်ႈၵၢၼ်ၸႂ်ႉတိုဝ်းၼႆႉ ပဵၼ်ၸိူင်ႉႁိုဝ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈၼႆႉၵေႃႈ တႅမ်ႈဝႆႉၶႃႈၼေႃႈဝႃႈ ၵမ်းၶႃႈၼႃႇ ဢေႃႈ ၼၼ်ႉၼႃႇၶႃႈ ၵေႃႈတႅမ်ႈဝႆႉဝႃႈ တႄႇမႃးမိူဝ်ႈလႂ်ၸိူင်ႉႁိုဝ် ဢၼ်ပိုၼ်းႁူဝ်ယွႆႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ပဵၼ်တီႈလႂ်သင်သင်ၸိူင်ႉႁိုဝ်ၼႆၶႃႈၼေႃႈ ပိူၼ်ႈၵေႃႈတႅမ်ႈဝႆႉတႅၵ်ႇလႅင်းၶႃႈၼႃႇ ပီႈၼွင်ႉၶႃႈ တေႁၼ်မႅၼ်ႈၶႃႈၼေႃႈ။ ဢၼ်ၼႆႉၶႃႈ ပိူၼ်ႈတႅမ်ႈဝႆႉ ၶေႃႈမုၼ်းၵဵဝ်ႇၵပ်းလူၺ်ႈလွင်ႈတပ်ႉသိုၵ်းတဢၢင်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႆၶႃႈၼႃႇ သင်ဝႃႈၵူၼ်းၼွၵ်ႈမိူင်းၶဝ်ႁႃႉ သင်ႁႃႉ ပိူၼ်ႈၶႂ်ႈႁူႉ ၶႂ်ႈတူၺ်း ၶႂ်ႈႁၼ်ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ ပိူၼ်ႈၵေႃႈၸၢင်ႈမႃးႁႃၶေႃႈမုၼ်းလႆႈၼႂ်းဢိၼ်ႇထႃႇၼႅတ်ႉၼေႃႈ ဝႅပ်ႉသၢႆႉၼႃႇ ၼၼ်ႉပဵၼ် ဝီႇၵီႇၽီးတီးယႃး ၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉၶႃႈ ပိူၼ်ႈၵေႃႈတႅမ်ႈဝႆႉၵမ်းလဵဝ်ၶႃႈၼေႃႈ ၸိုဝ်ႈ တဢၢင်း National Liberation Army ၼႆၶႃႈၼေႃႈ တၢင်းမၢၼ်ႈၵေႃႈ တဢၢင်း ဢမျိူဝ်းတႃး လုတ်ႉမျွၵ်ႉယေး တပ်ႉမတေႃႇ ၼႆၶႃႈၼႃႇ။ ၽူႈဢွၼ်ႁူဝ်ပဵၼ်ၽႂ် ၸိူင်ႉၼႆၶႃႈၼေႃႈ ဝဵင်းပဵၼ်ႁိုဝ်သင်သင်ႁဵတ်းၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းတဢၢင်းၼႆႉၵေႃႈ တႅမ်ႈဝႆႉမူတ်းၸိူင်ႉၼႆၶႃႈၼႃႇၼေႃႈ ၼႂ်း ဝီႇၵီႇၽီးတီးယႃး ၼႆၶႃႈဢေႃႈ။ ယဝ်ႉၵေႃႈ တေမီးပႃးထႅင်ႈ မိူၼ်ၸိူင်ႉၼင်ႇ ဢူၺ်းလီ ဢူၺ်းလီၼႆႉ ပဵၼ်ၽႂ်ပဵၼ်ၽႂ် မီးၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ ႁဵတ်းၼႆၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈဢဝ်မႃးၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ပေႃးဝႃႈမႃးတူၺ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ လွင်ႈထႅၵ်ႉၼူဝ်ႇလူဝ်ႇၵျီႇ လွင်ႈ AI လွင်ႈႁၼ်ၸိူင်ႉၼႆၼႆႉ မၼ်းမႃးႁႅင်းၼႃႇယဝ်ႉၶႃႈၼေႃႈ။ ႁေၵေႃႈ ႁဝ်းၶႃႈၵေႃႈတေႁၼ်လႆႈဝႃႈ ၽႂ်ၽႂ်ၵေႃႈၶတ်းၸႂ် မႃး လွင်ႈတူင်ႉၼိုင် လွင်ႈပူၵ်းပွင် ၼႂ်းတွၼ်ႈၸိူဝ်းၼႆႉပႃး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ မီးလွင်ႈတူင်ႉၼိုင်ဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းၵေႃႈတေႁဵတ်းႁႂ်ႈ ၶေႃႈမုၼ်းဢပ်ႉတဵတ်ႉႁႃႉသင်ႁႃႉ ႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈတေႁၼ်လႆႈဝႃႈ ဢၼ်ၼႆႉၶဝ်ၼႆႉၵေႃႈ တေတႅမ်ႈဝႆႉၶႃႈၼေႃႈ ဝႃႈမီးလွင်ႈတူင်ႉၼိုင်ၸိူင်ႉႁိုဝ် မိူဝ်ႈပီၼၼ်ႉႁဵတ်းသင်ႁဵတ်းသင် မိူဝ်ႈပီၼႆႉႁဵတ်းၼႆ ႁဵတ်းသင်ႁဵတ်းသင်ၽွင်ႈ ယဝ်ႉၵေႃႈ ၸုမ်းဢူၺ်းလီပဵၼ် မီးၽႂ်လၢႆလၢႆၽွင်ႈ လွင်ႈတၢင်းပဵၼ်ႁိုဝ်ပဵၼ်ႁိုဝ်မီးႁိုဝ်ၼႆ ၸိူင်ႉၼႆၶႃႈၼေႃႈ ၵေႃႈမီးဝႆႉၼႂ်း ဝီႇၶီႇၽီးတီးယႃး ၼႆၶႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈဢၢၼ်ႇ ၶႂ်ႈႁူႉ ၶႂ်ႈႁၼ်ၼႆၶႃႈၼေႃႈ ၵေႃႈၵႂႃႇတႅမ်ႈႁႃလႆႈၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးၵမ်းလဵဝ် ႁဵတ်းၸိူင်ႉၼႆၶႃႈ။ သေလႄႈ သင်ဝႃႈပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ ၶႂ်ႈႁူႉ ၶွင်တၢင်ႇမူႇတၢင်ႇၸုမ်း ဝႃႈသင်ဝႃႈၸိူဝ်းၼႆႉၼႆ ပီႈၼွင်ႉႁဝ်းၶႃႈၼႆႉၵေႃႈ တႅမ်ႈႁႃလႆႈၶႃႈၼႃႇ။ ၵေႃႈၵႂႃႇတႅမ်ႈႁႃလႆႈမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶေႃႈမုၼ်းၼႆႉ မၼ်းတေဢွၵ်ႇမႃးမွၵ်ႈႁိုဝ်ၼႆၼၼ်ႉတႄႉၵေႃႈ ယူႇတီႈ ၽူႈမီးပုၼ်ႈၽွၼ်း ၼႂ်းၸုမ်းၽႂ်ၸုမ်းမၼ်းၼၼ်ႉၼႃႇၶႃႈ ဝႃႈပိူၼ်ႈတေတႅမ်ႈဢွၵ်ႇမႃး မွၵ်ႈၵႃႈႁိုဝ် မွၵ်ႈၵႃႈႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ပေႃးဝႃႈႁဝ်းၶႃႈၶႂ်ႈႁူႉလွင်ႈၼႆႉ လွင်ႈပိုၼ်း မူႇၸုမ်းဢၼ်ၼႆႉ လွင်ႈ ၵေႃႉၼၼ်ႉၵေႃႉၼႆႉၼႆ ပီႈၼွင်ႉၶႃႈၵေႃႈတႅမ်ႈတူၺ်းၶႃႈၼေႃႈ ၶေႃႈမုၼ်းတေဢွၵ်ႇမႃးမွၵ်ႈၵႃႈႁိုဝ် ႁဵတ်းၸိူင်ႉၼႆ။ ဢေႃႈ ဢၼ်ၼႆႉၶႃႈ ၶႃႈၼႆႉၵေႃႈ ၶႂ်ႈမႃးပိုင်ႈၼႄၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၶၢဝ်းယၢမ်းၼႆႉ မၼ်းမီးၵႃႈၶၼ် ပေႃးယဝ်ႉၵေႃႈ လိၵ်ႈလၢႆးၼႆၼၼ်ႉ မၼ်းၵေႃႈမီးၵႃႈၶၼ်တႄႉတႄႉၼႆၶႃႈၼေႃႈ။ ပေႃးဝႃႈၾၢႆႇလိၵ်ႈလၢႆး သင်ၸိူဝ်ႉၼင်ႇဝႃႈ ႁဝ်းၶႃႈ ဢမ်ႇပေႃးဝႆႉၼမ်ႉၼၵ်းႁႃႉ ၵႃႈၶၼ်ႁႃႉ သင်ႁႃႉၼႆၵေႃႈ တွၼ်ႈတႃႇမိူဝ်းၼႃႈၼႆႉ တေလႆႈဝႃႈၸိူင်ႉႁိုဝ် မၼ်းၵေႃႈတေမီးလွင်ႈတၢင်းယၢပ်ႇၽိုတ်ႇတႄႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵႃႈၼႆႉၵူၺ်းၶႃႈၼေႃႈ တေယွၼ်းမႃးထတ်းၼႄမွၵ်ႈၵႃႈၼႆႉၵူၺ်းၶႃႈ။ ပေႃးဝႃႈလႆႈႁူႉထႅင်ႈ ႁူဝ်ယွႆႈႁူဝ်ယၢမ်းမၼ်းၼႆၵေႃႈ တေဢဝ်မႃးလၢတ်ႈၼႄပၼ်ထႅင်ႈၶႃႈ။ ပေႃးဝႃႈပီႈၼွင်ႉၶႃႈလႆႈၸႂ်ၸိူင်ႉၼႆၼႆၶႃႈၼေႃႈ ၶႃႈၵေႃႈတေၵႆႉၵႆႉဢဝ်မႃးပၢႆးၼႄယူႇၶႃႈၼႃႇ။ ၶႃႈၵေႃႈယိၼ်းၸူမ်းၶႃႈၼႃႇ တီႈပီႈၼွင်ႉႁဝ်းၶႃႈ ၼႂ်းယူႇထုပ်ႉၼႆႉ ႁပ်ႉထွမ်ႇႁပ်ႉၽင်ၼႆၵေႃႈ ႁပ်ႉထွမ်ႇလူၺ်ႈ ထွမ်ႇတႄႉထွမ်ႇဝႃႈၼၼ်ႉၶႃႈၼႃႇၼေႃႈ။ ၵေႃႈယိၼ်းၸူမ်းၶႃႈ တီႈဢမ်ႇတြႃႇမႃႇဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးမီးသင်ၵေႃႈ တေၸၢင်ႈမႃးပိုင်ႈ ပၢႆးၼႄၵၼ်ၼႆၶႃႈ။ မိူဝ်ႈလဵဝ်တႄႉၵေႃႈ ၶႃႈတေဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၵူၺ်းယဝ်ႉၼႆၶႃႈ။ မႂ်ႇသုင်ၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ မၢင်ၵေႃႉၵေႃႈမီးၵႂၢမ်းထၢမ်ၼႆၶႃႈဢေႃႈ။ မီးၵႂၢမ်းထၢမ်ဝႃႈသင်ဝႃႈၸိူင်ႉၼႆ တွၼ်ႈမွၵ်ႇတွၼ်ႈႁၢင်ႈမႃးၼႆၶႃႈၼေႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈဢေႃႈ။ မႂ်ႇသုင်ယိၼ်းၸူမ်းၼႆၶႃႈၼေႃႈ။ ၸွင်ႇလႆႈသဵင်ႈငိုၼ်းဢေႃႈ။ ဢၼ်ပီႈၼွင်ႉၶႃႈ ၸႂ်ႉ AI ဢမ်ႇလႆႈသဵင်ႈၶႃႈ ဢမ်ႇလႆႈသဵင်ႈ ၸၢမ်းတူၺ်းၶႃႈလႆႈၼႃႇ ၸၢမ်းတူၺ်းၶႃႈ။ ပီႈၼွင်ႉၶႃႈ ဢၼ်တီႈထၢမ်မႃးဝႃႈ ႁဵတ်းသင်လႄႈၶႃႈ ဢဝ်လိၵ်ႈတႆးႁေထၢမ် မၼ်းတွပ်ႇပၼ်ၵႂၢမ်းတႆးၶႃႈၼႆ ပီႈၼွင်ႉၶႃႈ ၶိုၼ်းပိၵ်ႉႁေ ၶိုၼ်းပိုတ်ႇထႅင်ႈၵမ်းၶႃႈလႄႈၼႃႇ။ မိူဝ်ႈတႄႇမၼ်း ၶႃႈၵေႃႈပဵၼ်ႁဵတ်းၸိူင်ႉၼၼ်ၼေႃႈၶႃႈ။ တႅမ်ႈမိူဝ်ႈတႄႇမၼ်းၼႆႉ မၼ်းတွပ်ႇပၼ်ၵႂၢမ်းတႆးၶႃႈၼေႃႈ။ ၵူၺ်းၵႃႈဝႃႈ ၶိုၼ်းပိၵ်ႉႁေၵေႃႈ ၶိုၼ်းပိုတ်ႇၶိုၼ်းၼႆ ၸိူင်ႉၼႆ မၼ်းၵေႃႈ လႆႈယူႇၼႆၶႃႈဢေႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ။ ၸွင်ႇလႆႈသဵင်ႈငိုၼ်းၶႃႈ သၢႆမွၵ်ႇႁွမ်ဝႃႈ ဢႅပ်ႉမၢင်ဢၼ်မၼ်းတေလႆႈၸၢႆႇငိုၼ်း ၶဝ်တေပၼ်ၸႂ်ႉၾရီး 7 ဝၼ်း ၸိူင်ႉၼႆဢေႃႈ။ ဢေႃႈ ဢၼ်ၼႆႉ ဢမ်ႇသဵင်ႈၶႃႈၼႃႇ။ ၶႃႈဝူၼ်ႉဝႃႈတႄႉ မၼ်းဢမ်ႇသဵင်ႈ။ ႁဵတ်းသင်လႄႈ ၶႃႈၵေႃႈႁတ်းၼႄႉၼမ်းပီႈၼွင်ႉႁဝ်းၶႃႈၼႆ။ ဢၼ်ၼႆႉမၼ်းပဵၼ်ၶွင် ၵူးၵိူဝ်ႇ ၵူၺ်းၶႃႈ။ မၼ်းပဵၼ် ၵူးၵိူဝ်ႇ ၵျႄႇမၼၢႆး ၼၼ်ႉၶႃႈၼေႃႈ။ မၼ်းပဵၼ်ၼႂ်းၸုမ်းၸိူဝ်းလဵဝ်ၵၼ်ၼႃႇၶႃႈ။ ၼႂ်း ၵူးၵိူဝ်ႇ ဝႃႈ ယူႇထုပ်ႉ ဝႃႈသင်ဝႃႈ ၶဝ်ပဵၼ်မူႇၸုမ်းလဵဝ်ၵၼ်ၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈၵေႃႈႁတ်းၼႄႉၼမ်းပီႈၼွင်ႉႁဝ်းၶႃႈၸႂ်ႉ။ သုၼ်ႇတူဝ်ၶႃႈၵေႃႈၸႂ်ႉ မၼ်းပဵၼ်ၶွင်ဢမေႇရိၵၢၼ်ႇၶႃႈၼႃႇ။ ပဵၼ်ယူႇၼႂ်းၸုမ်း ၵူးၵိူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈမၼ်း ဢၼ်ၼႆႉတႄႉ မၼ်းပၼ်ၸႂ်ႉ ဢမ်ႇလႆႈသဵင်ႈငိုၼ်းၶႃႈၼႃႇ။ ၶႃႈဝူၼ်ႉဝႃႈမၼ်းဢမ်ႇလႆႈသဵင်ႈ ပေႃးဝႃႈလႆႈသဵင်ႈၼႆၵေႃႈ မၼ်းတေမီးထႅင်ႈ မဵဝ်းၼိုင်ႈ သႅၼ်းၼိုင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မၼ်းတွပ်ႇမႅၼ်ႈၵႄႈၼေႃႈဝႃႈ ဢမ်ႇဝႃႈၵႂၢမ်းႁၢႆႉမိူၼ်ၼင်ႇၵူၼ်းႁဝ်း ၸႂ်ႈယဝ်ႉဝႃႈ။ ဢလူဝ်း မိူဝ်ႈဝႃးၼႆႉ ၶႃႈၵေႃႈၸၢမ်းဢုပ်ႇၸွမ်း AI ၼႆႉ ဢလူဝ်း မၼ်းလီႁၵ်ႉၼႃႇၼေႃႈ မၼ်း မေႃတွပ်ႇၼႃႇတႄႉၼေႃႈ။ ၼၼ်ႉလႄႈ ပီႈၼွင်ႉႁဝ်းၵူႈၵေႃႉ ဢၼ်ပိူၼ်ႈဝႃႈ ပေႃးထႅင်ႈဢိတ်းၼိုင်ႈမႃးၼႆ AI ၼႆႉ မၼ်းတေမႃးတႅၼ်းတၢင်ၵူၼ်းႁဝ်း ၼႆၼၼ်ႉ မၼ်းပဵၼ်လႆႈၼၼ်ႉၶႃႈၼႃႇ။ ယွၼ်ႉဝႃႈမၼ်း မိူၼ်ၸိူင်ႉပေႃးပိူၼ်ႈႁႂ်ႈႁဵတ်းၵၢၼ်ၼႆၵေႃႈ မၼ်းတေႁဵတ်းလႆႈလီၸိူင်ႉၼႆၶႃႈၼႃႇ။ ငဝ်းလၢႆးတီႈတူၼ်ႈတီး ဢယင်ၵေႃႈ တီႈလိၼ်ၼၼ်ႉၵေႃႈ တေသိုပ်ႇပဵၼ်ႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၶႅမ်ႉတႄႉၼႆၶႃႈ။ ၵေႃႈတေလႆႈဝႃႈ လိၵ်ႈတႆးၶႃႈၼေႃႈ ၵေႃႈၶိုၼ်ႈယႂ်ႇမႂ်ႇသုင်လႄႈ မီးလွင်ႈႁုင်ႈႁိူင်းမႃးၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ဢဝ်လိၵ်ႈယူႇၼီႇၶူတ်ႉ ၸႂ်ႈၶႃႈ ၸႂ်ႈၶႃႈ ယူႇၼီႇၶူတ်ႉၶႃႈၼႃႇ။ ႁဵတ်းလႄႈ ပေႃးပဵၼ်လႆႈ ပီႈၼွင်ႉႁဝ်းၶႃႈ ၸိူဝ်းပႆႇလႆႈၸႂ်ႉယူႇၼီႇၶူတ်ႉၼၼ်ႉၵေႃႈ ၶႅၼ်းတေႃႈၸႂ်ႉယူႇၼီႇၶူတ်ႉၶႃႈၼႃႇ။ မိူင်းတႆးဢမ်ႇပၼ်တႆးၵႂႃႇ ဢေႃႈ ၼႆႉၵေႃႈ ပဵၼ်တၢင်းႁၼ်ထိုင်မႃးၶႃႈၼေႃႈ။ ပေႃးဝႃႈမိူင်းတႆးၼႆႉၵေႃႈ ၼၼ်ႉၼေႃႈၶႃႈၼေႃႈ မိူင်းတႆးၼႆႉ ပဵၼ်မိူင်းႁၢင်ႈလီၶႃႈ။ ၶွပ်ႈၸႂ်လႆႈႁူႉလွင်ႈၼမ်ႉၵတ်ႉ AI တႄႉၶႃႈ။ ဢေႃႈၶႃႈ ယိၼ်းလီၶႃႈ ယိၼ်းလီၶႃႈ ၸၢမ်းၸႂ်ႉတူၺ်းၶႃႈၼႃႇ။ ၸၢမ်းၸႂ်ႉတူၺ်းလၢႆးၼႆႉၶႃႈဢေႃႈ။ မၼ်း ဢၼ်ၼႆႉတႄႉ ၶႃႈၵေႃႈတမ်းၸႂ်ယူႇၶႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၼႂ်းၸုမ်းၶွင် AI ၵူၺ်း ဢမ်ႇၸႂ်ႈ ၸုမ်းၶွင် ၵူးၵိူဝ်ႇ ၵူၺ်း မၼ်း ၶဝ်ပဵၼ်ၶွမ်ႇပၼီႇဢၼ်လဵဝ်ၵၼ် တေလႆႈဝႃႈ ၶွမ်ႇပၼီႇဢၼ်လဵဝ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ၸႂ်ႉတိုဝ်းလႆႈၶႅမ်ႉတႄႉတႄႉၶႃႈဢေႃႈ AI Gemini AI DeepSeek ၼႆႉ ယဝ်ႉၵေႃႈ ChatGPT ၸိူဝ်းၼႆႉ ထၢမ်လိၵ်ႈတႆး တွပ်ႇၶိုၼ်းလိၵ်ႈတႆးယူႇၶႃႈ။ AI တတ်းၶႅပ်းႁၢင်ႈ တတ်းငဝ်းတူင်ႉ ၸိူဝ်းၼႆႉ ၶိုၵ်ႉထူၼ်ႈ ဢူဝ်းႁူဝ်း ၵျႃႉတႄႉၼေႃႈ။ ၼၼ်ႉၼေႃႈဝႃႈ မိူဝ်ႈဢွၼ်တၢင်းႁဝ်းၵၢၼ်ဝႃႈၼေႃႈ AI ၼႆႉ မၼ်းမေႃလိၵ်ႈတႆး တႃႇတေႁဵတ်းႁႂ်ႈပီႈၼွင်ႉတႆး ယၢပ်ႇၽိုတ်ႇလွင်ႈၵၢၼ်လွင်ႈငၢၼ်းၼႆႉတႄႉ ဢမ်ႇပဵၼ်လႆႈၼႆၼေႃႈ။ မိူဝ်ႈလဵဝ်တႄႉ တူၺ်းလူး မေႃလိၵ်ႈတႆးယဝ်ႉၼႃႇ ၼၼ်ႉတေႁိုဝ် တေလႆႈဝႃႈ ၵျႃႉတႄႉၶႃႈၼေႃႈ။ ၼၼ်ႉယဝ်ႉၶႃႈ ပီႈၼွင်ႉႁဝ်းၶႃႈ လွင်ႈထႅၵ်ႉၼူဝ်ႇလူဝ်ႇၵျီႇ လွင်ႈၶိုၼ်ႈယႂ်ႇမႂ်ႇသုင် ဝႃႈသင်ဝႃႈၸိူဝ်းၼႆႉ ဢူဝ်း မၼ်းၵႂႃႇတၢင်းၼႃႈတိၵ်းတိၵ်းၶႃႈ။ ဢၼ်ၶႃႈၶႂ်ႈတိုၵ်းသူၼ်းတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵူႈမိူဝ်ႈၵူႈဝၼ်း ၵူႈၶၢဝ်းယၢမ်း ၵူႈမိၼိတ်ႉၼႆႉ ပေႃးဝႃႈႁဝ်းၶႃႈ ၵုမ်ႇၵႂႃႇႁဵတ်းတၢင်ႇၸိူဝ်ႉတၢင်ႇလွင်ႈသေ ႁဝ်းၶႃႈ လိုမ်းပႅတ်ႈၼႂ်းတွၼ်ႈၶွင်ၵၢၼ်ပူၵ်းပွင်လွင်ႈထႅၵ်ႉၼူဝ်ႇလူဝ်ႇၵျီႇ ႁၼ်ၸိူင်ႉၼႆတႄႉ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ တူၵ်းလၢတ်ႈတူၵ်းလိုၼ်းၵႂႃႇၼႆၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ဢၼ်ၼႆႉၼႆႉ ၼႂ်းတွၼ်ႈၵူၼ်း ၼႂ်းတွၼ်ႈလိၵ်ႈလၢႆးၵူၺ်းဢမ်ႇၵႃးၶႃႈၼေႃႈ ၼႂ်းတွၼ်ႈၶွင်လွင်ႈသိုၵ်းလွင်ႈႁႃ ၵူႈသမ်ႇသႅၼ်းပိူင်ၶႃႈၼေႃႈ လွင်ႈထႅၵ်ႉၼူဝ်ႇလူဝ်ႇၵျီႇ ၸိူဝ်းၼႆႉၵေႃႈ မႃးႁႅင်းၶႃႈဢေႃႈ။ ၼႂ်းၾူၼ်း ၸွင်ႇတႅမ်ႈထၢမ်လႆႈလႆႈၶႃႈဢေႃႈ။ ၼႂ်းၾူၼ်းၼႆႉ ပီႈၼွင်ႉၶႃႈ တၢဝ်းလူတ်ႇဢႅပ်ႉပလီႇၶေးသျိၼ်းမၼ်းမႃးလူင်းၶႃႈၼႃႇ။ ပေႃးဝႃႈပဵၼ် ဢႅၼ်ႇတရွႆႉၵေႃႈ ၵႂႃႇတီႈ ပလေးသတူဝ်း ၼၼ်ႉၶႃႈၼႃႇၼေႃႈ။ ပေႃးပဵၼ် iOS ၵေႃႈ ၵႂႃႇတီႈပိူၼ်ႈတၢဝ်းလူတ်ႇၼၼ်ႉၼေႃႈၶႃႈ။ မၼ်းတေမီးၸိုဝ်ႈမၼ်း မၼ်းတေမီးၸိုဝ်ႈမၼ်းၼႃႇ ၸိုဝ်ႈဝႃႈႁိုဝ် ဢမ်ႇႁူႉၶႃႈ ဢမ်ႇလႆႈၸႂ်ႉဢေႃႈ ဢၼ်ၼၼ်ႉလႄႈ ဢႅၼ်ႇတရွႆႉလႄႈ ၵႂႃႇတီႈ ပလေးသတူဝ်း ၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။